ၵွပ်ႈပိူဝ်ႈဝႃႈ တႃႇႁဝ်းသွင်ၸုမ်းတေႁူမ်ႈၵၼ်ၼၼ်ႉၼႆႉ ၶဝ်သၼိူဝ်မႃး သုၼ်ႇတႅပ်းတတ်းႁင်းၶေႃ ၶဝ်ဝႃႈ လီဝႆႉ သုၼ်ႇတႅပ်းတတ်းႁင်းၶေႃ ႁဝ်းၶႃႈၵေႃႈ ၸႂ်ႉသုၼ်ႇတႅပ်းတတ်းႁင်းၶေႃ တေႃႇဝၼ်းမိူဝ်ႈၼႆႉ။ ထၢင်ႇဝႃႈ ႁဝ်းၶႃႈတေပဵၼ် မူႇယႂ်ႇၸုမ်းလဵဝ်ၵၼ်မႃး ဢၼ်ၼႆႉၵေႃႈ ႁၼ်ၽိတ်းၵၼ်ထႅင်ႈ။ တင်ႈၸႂ်ၶႂ်ႈႁၼ်ၽိတ်းႁိုဝ် တင်ႈၸႂ်ဢမ်ႇပွင်ႇၵေႃႈ ၶႃႈၵေႃႈဢမ်ႇႁူႉ။ ဢဝ်ဢၼ် ၵွပ်ႈပိူဝ်ႈႁဝ်းလူင်းၼၢမ်း NCA ၸွမ်းမၢၼ်ႈၼႆႉ ၶိုၼ်ႈပွတ်းႁွင်ႇ ဢၼ်ၶိုၼ်ႈပွတ်းႁွင်ႇၼႆႉ ၶဝ်ၵေႃႈႁူႉၶႃႈၼေႃႈ၊ ၵူၼ်းမိူင်းၵေႃႈႁူႉၶႃႈၼေႃႈ။ ႁဝ်းၶိုၼ်ႈၵႂႃႇၸဵမ်မိူဝ်ႈပႆႇလူင်းၼၢမ်း NCA ႁဝ်းမီးဝႆႉၸဵမ်မိူဝ်ႈၼၼ်ႉ။ ဢၼ်ၼႆႉ တင်ႈၸႂ်သႂ်ႇႁၢႆႉပၼ်ၵၼ်ၵူၺ်း။ မိူဝ်ႈတေလူင်းၼၢမ်း NCA ၼႆႉ ၵဝ်ၶႃႈတႅမ်ႈလိၵ်ႈၵၼ်တီႈၸဝ်ႈပၢင်ၾႃႉၵွၼ်ႇ။ ပေႃးလူင်း ႁဝ်းၶႃႈတေလူင်းၸွမ်းၵၼ်၊ ပေႃးဢမ်ႇလူင်းၵေႃႈ ႁဝ်းဢမ်ႇလူင်းၸွမ်းၵၼ်။ ၸဝ်ႈႁၼ်ထိုင်ၸိူင်ႉႁိုဝ် ၵၢၼ်မိူင်းၶႂ်ႈၵႂႃႇၸွမ်းၵၼ်။ ၸဝ်ႈပၢင်ၾႃႉ တွပ်ႇလိၵ်ႈမႃးပၼ်ၶႃႈဝႃႈ ႁဝ်းၶႃႈၸွမ်းၵႂႃႇ UNFC ယဝ်ႉ တေႁဵတ်းၸွမ်း UNFC ၵူၺ်းၼႃႇ။ တွပ်ႇလိၵ်ႈမႃး ၵဝ်ၶႃႈၵဵပ်းဝႆႉ တေႃႇဝၼ်းမိူဝ်ႈၼႆႉ လိၵ်ႈၽိုၼ်ၼၼ်ႉ။ ပေႃးၸိူင်ႉၼႆ ၵဝ်ၶႃႈဢမ်ႇၸႂ်ႈၵူၼ်းယူႇၼႂ်း ၵဝ်ၶႃႈဢမ်ႇၶဝ်ႈၼႂ်းၸုမ်း UNFC လူး။ ပေႃးၸိူင်ႉၼႆ ၵဝ်ၶႃႈၵေႃႈ တႅပ်းတတ်းၼႆႉၵေႃႈ လူင်းၵႂႃႇ ၼေႇပျီႇတေႃႇ ၵႂႃႇလူင်းလၢႆးမိုဝ်း NCA ၼၼ်ႉလႄႈ။ ဢၼ်ၼႆႉၵေႃႈ ငဝ်းလၢႆးမၼ်းပၼ် လႄႈ လွင်ႈၽွမ်ႉႁူမ်ႈၵေႃႈ ဢမ်ႇပဵၼ်မႃး။ ၵွပ်ႈၼႆ လွင်ႈၽွမ်ႉႁူမ်ႈ ပျီႇတူႉၸိတ်ႉ ပျီႇတူႉၸိတ်ႉၼႆႉ မိူဝ်ႈၵဝ်ၶႃႈလူင်းၵႂႃႇ ၼေႇပျီႇတေႃႇ ၶိုၼ်ႈမႃးတီႈတွင်ႇၵျီးၼႆႉၵေႃႈ လႆႈႁူပ်ႉၵူႈၸုမ်းၶႃႈ။ ၵႂႃႇၸူး ပူဝ်ႇမူးဢွင်ႇၶမ်းထီႇ ပူဝ်ႇမူးဢွင်ႇၶမ်းထီႇၵေႃႈ လၢတ်ႈလီၶႃႈ။ တူၺ်းပိုၼ်းၸဝ်ႈႁဝ်းၼႆႉ ႁိုင်ၼၢၼ်းယဝ်ႉ၊ ၸဝ်ႈၼႆႉ ပဵၼ်ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈတႄႉတႄႉ၊ ယႃႇပေႁဵတ်းၽူႈဢွၼ်ႁူဝ်တႆးၵူၺ်း၊ ႁဵတ်းပႃးၽူႈဢွၼ်ႁူဝ်ပဢူဝ်းၽွင်ႈၼႃႈ။ မၼ်းၸဝ်ႈသင်ႇၵႂၢမ်းလီၶႃႈ ၶႃႈတိုၵ်ႉတွင်းမႃး။ ၸဝ်ႈမႁႃႇၵျႃႇၵေႃႈ လႆႈႁူပ်ႉ၊ ၸဝ်ႈၸၢႆးလူႇၶဝ်ၵေႃႈ လႆႈႁူပ်ႉ၊ ၵမ်းၼႆႉ ဢၢႆႈထွႆႉၶဝ်ၵေႃႈ လႆႈႁူပ်ႉ၊ လႆႈႁူပ်ႉၵူႈၸုမ်း၊ ပွတ်းႁွင်ႇပုၼ်ႉၵေႃႈ လႆႈႁူပ်ႉ မိူၼ်ၼင်ႇ ၵူႈၸုမ်းၸုမ်းဢႃႉ၊ ၸုမ်းၵႂႃႇလႃႈသဵဝ်ႈၼႆႉ ၸုမ်းပူဝ်ႇမူၼ်းၶဝ်ၵေႃႈ မႃးႁူပ်ႉ၊ လႆႈႁူပ်ႉ ဢုပ်ႇဢူဝ်းၵၼ်ၼေႃႈ။ ဢုပ်ႇဢူဝ်းဝႆႉယဝ်ႉ ပျီႇတူႉၸိတ်ႉၼႆႉ မၼ်းလၢတ်ႈဢဝ်သွင်ၶေႃႈဝႆႉ။ ပုၼ်ႈတႃႇၸိူဝ်ႉၶိူဝ်းၼႆႉ ႁဝ်းၶႃႈလႆႈၸွႆႈတဵမ်ထီႈဢႃႉ။ ပိူင်ငဝ်းလၢႆးပၼ်မႃး ႁဝ်းၶႃႈၽွမ်ႉတႃႇတေတိုၵ်းဢႃႉ။ ဢၼ်ၼႆႉ ပျီႇတူႉၸိတ်ႉလၢတ်ႈၵူႈၵေႃႉၶႃႈ ဢၼ်ၼႆႉ။ ထႅင်ႈသွင်ၼႆႉ ငဝ်းလၢႆးမိူဝ်ႈလဵဝ်ၼႆႉ ႁဝ်းလူဝ်ႇၶွမ်ႁႅင်းႁဝ်းဢႃႉ။ ႁဵတ်းလႆႈၸိူင်ႉႁိုဝ် ႁဝ်းၶႃႈလူဝ်ႇႁဵတ်းဢႃႉ။ ပေႃးၸဝ်ႈတိုၵ်းမူတ်းလႄႈၼႆ ႁဝ်းၶႃႈၽွမ်ႉတႃႇၸွႆႈမိူဝ်ႈၼၼ်ႉၼႃႇ။ ၶေႃႈၵႂၢမ်းၼႆႉၵေႃႈမႃး ပိူၼ်ႈၼႆႉ ႁဝ်းၵေႃႈလူဝ်ႇပႂ်ႉတူၺ်းမိူဝ်ႈၼၼ်ႉၶႃႈၼႃႇ။ ၸွင်ႇမၼ်းၸႂ်ႈတႄႉၼႆ ၵူၺ်းၵႃႈၶႃႈႁဝ်းႁၼ်ပျီႇတူႉၸိတ်ႉမႃးၼႆႉ ႁဝ်းဝႃႈပျီႇတူႉၸိတ်ႉၵူၼ်းမိူင်းၼႆႉၵေႃႈ ပိူၼ်ႈပဵၼ်ၵူၼ်းမိူင်း ႁဵတ်းပျီႇတူႉၸိတ်ႉဢႃႉ ၼၼ်ႉမၼ်းလၢၵ်ႇလၢႆးႁၢင်ႈၶႃႈ။ မိူၼ်ၼင်ႇပျီႇတူႉၸိတ်ႉဝၢၼ်ႈႁၢတ်ႇၶဝ် ၼႃးၵူင်းၶဝ်ၸိူဝ်းၼၼ်ႉ ပဵၼ်ၵူၼ်းမိူင်း ႁဵတ်းပျီႇတူႉၸိတ်ႉ ၵႄႈၶႄဝၢၼ်ႈၼႃး ၼၼ်ႉလၢၵ်ႇလၢႆးႁၢင်ႈ ၶဝ်ၸဝ်ႈၸိူဝ်းၼၼ်ႉတႄႉ ၽိူမ်ႉၶဝ်ၵေႃႈ ဢမ်ႇၵႂႃႇႁဵတ်းၶဵၼ်ၽႂ် ၵႄႈၶႄၽူႈလၵ်ႉၵူၼ်းၸူၼ် ၼႂ်းဝၢၼ်ႈၼၼ်ႉၼႆၼၼ်ႉၵူၺ်း။ ဢၼ်ပဵၼ်သိုၵ်းၵႃႈယဵၼ်း ပဵၼ်ပျီႇတူႉၸိတ်ႉၼႆႉၶႃႈ ၶဝ်ၵေႃႈမီးယိူင်းဢၢၼ်းၼႃႇ။ ဢမ်ႇၸႂ်ႈဝႃႈ ၶဝ်ႁဵတ်းပျီႇတူႉၸိတ်ႉလၢႆလၢႆ။ မိူၼ်ၼင်ႇ ၸဝ်ႈမႁႃႇၸႃႇၶဝ် ၸဝ်ႈၸၢႆးလူႇၶဝ်ၸိူဝ်းၼႆႉ ၵႂႃႇၸွမ်းငဝ်းလၢႆးၶႃႈ ႁဵတ်းၸွမ်းငဝ်းလၢႆး ၶဝ်ၸိူဝ်းၼႆႉ ၶဝ်ၵေႃႈမီးယိူင်းဢၢၼ်းၼႃႇ၊ ပူဝ်ႇမူၼ်းၶဝ်မီးယိူင်းဢၢၼ်းၼႃႇ၊ ၸဝ်ႈလၢမ်းမၢင်းၶဝ်ၸိူဝ်းၼႆႉၵေႃႈ မီးယိူင်းဢၢၼ်းၼႃႇ။ ၵူၺ်းဝႃႈ ယိူင်းဢၢၼ်းၶဝ်ၸဝ်ႈၼၼ်ႉ မၼ်းတိုၵ်ႉသိုင်ႇဝႆႉမိူဝ်ႈလဵဝ်ၼႆႉ၊ တေၵႂႃႇဢုပ်ႇၶဝ်မိူဝ်ႈလဵဝ်ၼႆႉ ဢမ်ႇလႆႈၶႃႈ။ ၵႂႃႇၸူဝ်းၶဝ်မႃးၶဝ်ႈထိူၼ်ႇမိူဝ်ႈလဵဝ်ၼႆႉ ဢမ်ႇလႆႈၶႃႈ။ ၵႂႃႇၸူဝ်းၶဝ်တိုၵ်းမၢၼ်ႈမိူဝ်ႈလဵဝ်ၵေႃႈ ဢမ်ႇပႆႇလႆႈၶႃႈ။ ၶဝ်ဝႃႈသင် ႁဝ်းလႆႈယူႇၽၢႆႇတႂ်ႈတပ်ႉမတေႃႇယဝ်ႉ၊ ႁဝ်းတေလႆႈတူၺ်း ၼႆပႃးဝႆႉၵမ်းလဵဝ် ၶေႃႈၼႆႉ ၵွပ်ႈၼႆလႄႈ လွင်ႈၽွမ်ႉႁူမ်ႈမၼ်းၼႆႉ မၼ်းတေလႆႈတူၺ်းငဝ်းလၢႆး ၵႃႇလတေႇတ မၼုတ ဢၼ်ဝႃႈၼႆႉ။ ပိူဝ်ႈငဝ်းလၢႆးမၼ်းပၼ်မႃးၼႆႉ ႁဝ်းၵႂႃႇဢုပ်ႇၵႂႃႇသုမ်းဝႆႉ ပူၼ်ႉမႃးၼႆႉ ၵၢၼ်ထူပ်းမိုဝ်းၵဝ်ၶႃႈမီးဢႃႉ။ ႁဝ်းလူဝ်ႇပႂ်ႉတူၺ်းငဝ်းလၢႆး လွင်ႈၽွမ်ႉႁူမ်ႈၼႆႉ ၵဝ်ၶႃႈမီးဢၼ်ဢၢၼ်း တႄႉဝႃႈမီး ႁင်းၵေႃႈႁင်း